ၶႃႈ မႂ်ႇသုင်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေမႃးႁဵတ်းၼႄ တူဝ်လိၵ်ႈလိူင်ၶဵဝ်လႅင်ၼႆၶႃႈၼေႃႈ။ လၢႆးႁဵတ်းတူဝ်လိၵ်ႈလိူင်ၶဵဝ်လႅင်ၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈတေၸႂ်ႉဢႅပ်ႉဢၼ်ၼႆႉၶႃႈၼေႃႈ။ ၶႃႈတေၸႂ်ႉဢႅပ်ႉၾရီးၼႆႉၶႃႈၼေႃႈ။ ၸႂ်ႉဢႅပ်ႉတူဝ်ၼႆႉ တူဝ်လဵဝ်ဝႆႉၼႆၶႃႈၼေႃႈ။ ဢေႃႈၶႃႈ လၢႆးႁဵတ်းမၼ်းၼႆႉ တေလႆႈႁဵတ်းၸိူင်ႉႁိုဝ် ၶႃႈၶေႃတူၺ်းၸွမ်းၵၼ်ၼႆၶႃႈၼေႃႈ။ မီးၵေႃႉလၢႆၵေႃႉ တီႈဢၼ်တေဢမ်ႇပႆႇမေႃၵေႃႈ တေမီးၼႆၶႃႈၼေႃႈ။ ဢၼ်မေႃၵႂႃႇယဝ်ႉၵေႃႈ တေမီးတင်းၼမ်ၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈၶဝ်ႈမႃးဢႅပ်ႉၼႆႉ တေပဵၼ်ဝႆႉၸိူင်ႉၼႆၼႆၶႃႈၼေႃႈ။ ဢႅပ်ႉဢၼ်ၼႆႉ ႁဝ်းၶႃႈတေလႆႈမႃးၼဵၵ်းတီႈ A ၼႆႉၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵေႃႉၶဝ်သႂ်ႇပႃးၾွၼ်ႉမၼ်းယဝ်ႉၼႆၶႃႈၼေႃႈ။ ၾွၼ်ႉမၼ်းၵေႃႈ ၶႃႈဢဝ်လူင်းဝႆႉပၼ်ယဝ်ႉၶႃႈၼေႃႈ။ လၢႆးသႂ်ႇၾွၼ်ႉမၼ်း ၾွၼ်ႉမၼ်းၼႆႉၵေႃႈ ယူႇတႂ်ႈလိင်ႉၼၼ်ႉၼႆၶႃႈၼေႃႈ။ ဢၼ်ၶႃႈဢဝ်လူင်းဝႆႉၼၼ်ႉ။ ဢေႃႈၶႃႈ ၼင်ႇႁိုဝ်တေဢမ်ႇသုမ်းၶၢဝ်းယၢမ်းၼၼ်ႉ ၶႃႈၶေႃတူၺ်းၸွမ်းၵၼ်ၶႃႈၼေႃႈ။ ႁဝ်းၶႃႈမႃးၼဵၵ်းတီႈ A ၼႆႉၶႃႈၼေႃႈ။ ယဝ်ႉၵေႃႈမႃးၼဵၵ်းပၼ်တီႈဢၼ်ၼႆႉၶႃႈ ၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈတႅမ်ႈၼႆၶႃႈၼေႃႈ။ ႁဝ်းၶႃႈတႅမ်ႈ မႂ်ႇသုင်ၶႃႈၼႆၶႃႈၼေႃႈ။ မႂ်ႇသုင်ၶႃႈ။ ၼႆႉၶႃႈၼေႃႈ။ ပေႃးၶႃႈသႂ်ႇယဝ်ႉ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်သႂ်ႇပႃးၾွၼ်ႉမၼ်းဝႆႉယဝ်ႉၼႆၶႃႈၼေႃႈ၊ ႁဝ်းၵေႃႈမႃးလိူၵ်ႈပၼ်ၾွၼ်ႉမၼ်းၵွၼ်ႇၼႆၶႃႈၼေႃႈ။ ပေႃးၶႃႈလိူၵ်ႈၾွၼ်ႉမၼ်းယဝ်ႉၵေႃႈ ၸင်ႇလႆႈၵႂႃႇသႂ်ႇသီမၼ်းၼႆၶႃႈၼေႃႈ။ ဢေႃႈၶႃႈ ၶႃႈတေဢဝ်ဢၼ်ၼႆႉၶႃႈၼေႃႈ။ မႂ်ႇသုင်ၶႃႈၼႆၶႃႈၼေႃႈ။ ႁဝ်းၶႃႈတေတႅမ်ႈဝႃႈ မႂ်ႇသုင်ၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈၼဵၵ်းတီႈတူဝ်လိၵ်ႈ ႁႂ်ႈမၼ်းၶိုၼ်ႈမႃးတီႈ A ၼႆႉၶႃႈၼေႃႈ။ ယဝ်ႉၵေႃႈမႃးတီႈဢၼ်ပဵၼ်ၼႆႉၶႃႈ တီႈလၢႆးသီၼႆႉၶႃႈၼေႃႈ။ ပေႃးယဝ်ႉၵေႃႈ လၢႆးမၼ်းတေမီးယူႇသၢမ်မဵဝ်းၼႆၶႃႈၼေႃႈ။ ဢေႃႈ တေမီးယူႇသွင်မဵဝ်းၼႆၶႃႈၼေႃႈ။ ၼိုင်ႈၼႆႉ ႁဝ်းၶႃႈမႃးႁဵတ်းၼႆၵေႃႈလႆႈၶႃႈၼေႃႈ။ ႁဝ်းၶႃႈၶႂ်ႈလႆႈတူဝ်လႂ်တူဝ်ၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈၶဝ်မႃးၼဵၵ်း ပေႃးၵေႃႈၶဝ်မႃးတီႈသီၼႆႉ ယဝ်ႉၵေႃႈမႃးၶႅၼ်ႈႁႂ်ႈမၼ်းသွမ်ႇသွမ်ႇၼႆၶႃႈၼေႃႈ။ ယဝ်ႉၵေႃႈမႃးလိူၵ်ႈပၼ်သီလိူင်ၶႃႈ။ ယဝ်ႉၶႃႈၼေႃႈ။ ယဝ်ႉၵေႃႈၶိုၼ်းမႃးၼဵၵ်းတီႈၼႆႈၶႃႈ။ ႁဝ်းၵေႃႈႁဵတ်းၵႂႃႇၵမ်းတူဝ်တူဝ်ၼႆၶႃႈၼေႃႈ။ ၼႆၶႃႈၼေႃႈ။ လိူင်ၶဵဝ်လႅင်။ ဢေႃႈၶႃႈ လၢႆးႁဵတ်းမၼ်းၸိူင်ႉၼႆၶႃႈၼေႃႈ တူဝ်လိၵ်ႈလိူင်ၶဵဝ်လႅင်။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈပၼ်ပိုၼ်ႉမၼ်းၵွၼ်ႇၶႃႈၼေႃႈ။ ၼႆၶႃႈၼေႃႈ။ ဢေႃႈၶႃႈ တူဝ်လိၵ်ႈလိူင်ၶဵဝ်လႅင် ပေႃးယဝ်ႉၵေႃႈ ၶႃႈတေလိူၵ်ႈပိုၼ်ႉ ပဵၼ်သီၶၢဝ်ၼႆၶႃႈၼေႃႈ။ ၼႆၶႃႈၼေႃႈ လၢႆးတူဝ်လိၵ်ႈလိူင်ၶဵဝ်လႅင် တေပဵၼ်ဝႆႉၸိူင်ႉၼႆမဵဝ်းၼိုင်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ထႅင်ႈမဵဝ်းၼိုင်ႈၶႃႈတေ ၼႆၶႃႈၼေႃႈ တူဝ်လိၵ်ႈဢၼ်မိူဝ်ႈၵီႈၼႆႉ ဢၼ်ၼႆႉႁဝ်းၶႃႈလႆႈမႃးယဝ်ႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶိုၼ်းၶဝ်ႈတီႈ A ၼႆႉၵူၺ်းၶႃႈ။ ၶဝ်ႈတီႈ A ၶဝ်ႈတီႈသီၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၵမ်းၼႆႉ ႁႂ်ႈဢူၺ်းၵေႃႉၶဝ်မႃးတီႈဢၼ်ပဵၼ် တီႈၼႆႈၶႃႈၼေႃႈ တီႈဢၼ်ပဵၼ်ဢပွင်းၼႆႉၶႃႈ။ တီႈဢၼ်ပဵၼ်ဢပွင်းၼႆႉၶႃႈၼေႃႈ။ ပေႃးဢူၺ်းၵေႃႉ ၶဝ်ႈမႃးၼႆႉၶႃႈၼေႃႈ။ ပေႃးဢူၺ်းၵေႃႉၶဝ်ၼဵၵ်းၶဝ်ႈမႃးယဝ်ႉၼႆ ႁႂ်ႈဢူၺ်းၵေႃႉၶဝ် ဢဝ်ၵမ်းၶႃႈၼေႃႈ။ မၼ်းလူဝ်ႇပဵၼ်ဢၼ်တၢင်းတႂ်ႈၼႆႉၶႃႈၼေႃႈ။ ပေႃးဢူၺ်းၵေႃႉၶဝ်မႃးတီႈတၢင်းၼိူဝ် ထႅဝ်တၢင်းၼိူဝ်ၼႆႉ တေပဵၼ်ဝႆႉၸိူင်ႉၼႆၶႃႈၼေႃႈ သီလိူင်။ ယဝ်ႉၵေႃႈမႃးၼဵၵ်းပၼ်ၶွင်ႉတၢင်းတႂ်ႈၶႃႈ။ ဢေႃႈၶႃႈ ႁႂ်ႈမၼ်းပဵၼ်သီမၼ်းၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈလိူၵ်ႈၶွင်ႉလႂ်ၶွင်ႉၼိုင်ႈၶႃႈၼေႃႈ ပဵၼ်ၼင်ႇၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၶွင်ႉၼႆႉၵေႃႈ မႃးၼဵၵ်းပၼ်ဢပွင်းၼႆႉၶႃႈၼေႃႈ ၼႆႉၶႃႈ။ ပေႃးၶႃႈမႃးၼဵၵ်းပၼ်ဢပွင်းယဝ်ႉၵေႃႈ ႁဝ်းၶႃႈတေဢဝ်လၢႆးလိူင်ၶဵဝ်လႅင်ၼႆႉ ၸိူင်ႉႁိုဝ်ၼႆၶႃႈၼေႃႈ။ တေဢဝ် ႁႂ်ႈမၼ်းပဵၼ်လၢႆးၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၶႃႈဢဝ်လိူင်သႂ်ႇမၼ်းတၢင်းၼႆႉၶႃႈၼေႃႈ။ ႁဝ်းၶႃႈဢဝ်လိူင် ႁဝ်းၵေႃႈ ႁႂ်ႈဢူၺ်းၵေႃႉၶဝ်လႆႈမႃးလိူၵ်ႈပၼ်သီမၼ်းတီႈၼႆႈၶႃႈ။ မိူဝ်ႈၽွင်းဢူၺ်းၵေႃႉၶဝ်တိုၵ်ႉၼဵၵ်းယူႇလႄႈ တၢင်းဢၼ်ၼႆႉၼႆႉ တေႁႂ်ႈမၼ်းမႃးပိူင်ႇ ႁႂ်ႈမၼ်းမႃးဢီႈသင်ၵၼ်ၶႃႈၼေႃႈ။ ႁႂ်ႈၼဵၵ်းဝႆႉသီၶဵဝ်ၶဵဝ်ၼၼ်ႉၼႆႉ ႁဝ်းၵေႃႈမႃးလိူၵ်ႈပၼ် ၼႆႉၶႃႈ ပဵၼ်သီလိူင်ၶႃႈၼေႃႈ။ ပေႃးယဝ်ႉ ၼႂ်းၵၢင်ၼႆႉ မိူၼ်ၼင်ႇၼႂ်းၵၢင်ၼႆႉၶႃႈၼေႃႈ ႁဝ်းၵေႃႈမႃးတီႈၼႆႈၶႃႈၼေႃႈ။ ႁဝ်းၵေႃႈၸၼ်တၢင်းၼိူဝ်ၼႆႉမႃးၶႃႈၼေႃႈ။ ၸၼ်မႃးတီႈၼႆႈ မွၵ်ႈၼႆႉၶႃႈၼေႃႈ။ ယဝ်ႉၵေႃႈၶိုၼ်းၼဵၵ်းဢပွင်းၶႃႈ ၼႆႉၶႃႈ။ ပေႃးဢူၺ်းၵေႃႉၶဝ်ၼဵၵ်းဢပွင်း တေဢွၵ်ႇမႃးထႅင်ႈဢၼ်ၼိုင်ႈ။ ႁဝ်းၵေႃႈမႃးၼဵၵ်းဢၼ်ဝႆႉၼႂ်းၵၢင်ၼႆႉၶႃႈၼေႃႈ။ မိူဝ်ႈဢူၺ်းၵေႃႉၶဝ်ၼဵၵ်းၼၼ်ႉၼႆႉ တူၺ်းတီႈၼႆႈၶႃႈ ဝႃႈဢူၺ်းၵေႃႉၶဝ်ၼဵၵ်းဢၼ်လႂ် ဢၼ်လိူင်လိူင်တေမႃးမီးတီႈတႂ်ႈၶႃႈၼေႃႈ။ ပေႃးႁဝ်းၶႃႈမႃးၼဵၵ်းၽၢႆႇတၢင်းၼႆႉၵေႃႈ ဢၼ်လိူင်လိူင်တေမႃးမီးတၢင်းတႂ်ႈ ယွၼ်ႉပိူဝ်ႈဝႃႈ ၼႂ်းၵၢင်ၼႆႉ ႁဝ်းၶႃႈတေႁဵတ်းသႂ်ႇသီၼႂ်းၵၢင်ၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈလိူၵ်ႈပၼ်သီမၼ်းၶႃႈ။ တေလိူၵ်ႈသီလႂ် သီၶဵဝ်ၼႆႉၵေႃႈလႆႈၶႃႈၼေႃႈ။ ၼႆႉၶႃႈ လိူင်ၶဵဝ်လႅင် ယွၼ်ႉဝႃႈႁဝ်းတေလိူင်ၶဵဝ်လႅင်ၼႆၶႃႈၼေႃႈ။ ၶႃႈတေလိူၵ်ႈသီၶဵဝ်ၼႆႉၶႃႈ။ ပေႃးယဝ်ႉ တၢင်းၼႆႉတေသႂ်ႇသီ ပေႃးၶႂ်ႈသီလူင်လူင်းမႃးဢိတ်းၵေႃႈ ၼႆၶႃႈၼေႃႈ၊ သီလႅင်ၶဝ်ႈဢိတ်းၵေႃႈ။ ယဝ်ႉၵေႃႈ ဢၼ်ပဵၼ်သီတၢင်းၼႆႉ ဢၼ်ၶႃႈဝႃႈ သီလိူင်လိူင်တၢင်းတႂ်ႈၼႆႉၶႃႈၼေႃႈ၊ ႁဝ်းၶႃႈမႃးၼဵၵ်းယူႇတီႈၼႆႈ ဢၼ်ၼႆႉ ႁဝ်းၶႃႈၵေႃႈမႃး ပေႃးယဝ်ႉ တေလိူၵ်ႈသီမၼ်းၼႆၶႃႈၼေႃႈ၊ တေလိူၵ်ႈပဵၼ်သီလႅင်ၶႃႈ၊ သီလႅင်ၼႆၶႃႈၼေႃႈ၊ လိူင်ၶဵဝ်လႅင်။ ၼႆၶႃႈ။ ပေႃးၶႃႈလႆႈၸိူင်ႉၼႆယဝ်ႉၼႆ ၼႆၶႃႈၼေႃႈ၊ ႁဝ်းၶႃႈတေဢဝ်လၢႆး ၸိူင်ႉလၢႆးၸိူင်ႉႁိုဝ်ၵေႃႈလႆႈၼႆၶႃႈ။ ႁဝ်းၶႃႈၵေႃႈၼဵၵ်းၵႂႃႇၼႆၶႃႈ။ ဢၼ်ၼႆႉၶႃႈ လၢႆးမၼ်း လၢႆးႁဵတ်းတူဝ်လိၵ်ႈလိူင်ၶဵဝ်လႅင်ၼႆၶႃႈၼေႃႈ။ ပေႃးထႅင်ႈမဵဝ်းၼိုင်ႈ သမ်ႉတေပဵၼ် ႁဝ်းၶႃႈတေၶတ်းလွၵ်းဢွၵ်ႇထႅင်ႈၵၼ်ၶႃႈၼေႃႈ။ ႁဝ်းၵေႃႈမႃးၼဵၵ်း ပေႃးၶႂ်ႈမၼ်းဢွၵ်ႇထႅင်ႈ ၼႆတေႁဵတ်းမိူၼ်ၼင်ႇဝႃႈ ဢၼ်မိူဝ်ႈၵႆႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼႆ ၼႂ်းသီၼႆႉ ႁဝ်းၶႃႈၵေႃႈ ၶိုၼ်းၼဵၵ်းၶဝ်ႈဢႃႈ ၶႂ်ႈမၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ပုင်ႇၸၢမ်ႇမၼ်း ၶႂ်ႈမၼ်းပဵၼ်တၢင်းၼႆႉႁႃႉၼႆၵေႃႈ ႁဝ်းၵေႃႈမႃးၼဵၵ်း ဢၼ်ပိၼ်ႇမၼ်းၼႆၶႃႈၼေႃႈ။ ၼႆၶႃႈၼေႃႈ။ ၶိုဝ်းမၼ်းပဵၼ်ၸိူင်ႉၼႆၼႆၶႃႈၼေႃႈ။ ၼႆၶႃႈ။ တေဝႆႉ တေႁဵတ်းလၢႆးမၼ်းမိူၼ်ၵၼ်ၼႆၶႃႈၼေႃႈ။ လၢႆးႁဵတ်းမၼ်းတေမီးဝႆႉယူႇသၢမ်မဵဝ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ဢၼ်လုၵ်ႉတၢင်း ဢၼ်ၼႆႉလုၵ်ႉပဵၼ်တီႈမႂ်ႇၼႆၵေႃႈ တၢင်းၼႂ်းသုၼ်ၶႃႈတၢင်းပုၼ်ႉ မၼ်းတေမူႇမူႇၼႆၶႃႈၼေႃႈ။ မၼ်းၵေႃႈၶႂ်ႈမိူၼ်ၼႆၵူၺ်း ၼင်ႇၵဝ်ႇၵူၺ်းၵေႃႈဝႃႈ သီမၼ်းတေၵႂႃႇၵမ်းလွႆးလွႆးၼႆၶႃႈၼေႃႈ။ မၼ်းၵႂႃႇပိူင်ႈတၢႆၸိူင်ႉၼင်ႇတၢင်းၼိူဝ်ၼႆႉၼႆၶႃႈၼေႃႈ။ ၶႃႈလၢႆးႁဵတ်းမၼ်း မီးဝႆႉသၢမ်မဵဝ်းၼႆၶႃႈၼေႃႈ။ ဢေႃႈၶႃႈၼေႃႈ လၢႆးႁဵတ်းတူဝ်လိၵ်ႈလိူင်ၶဵဝ်လႅင်ၵေႃႈ မီးၸိူင်ႉၼင်ႇၼႆၵူၺ်းၶႃႈၼေႃႈ။ ယူႇ ပေႃးဝႃႈဢူၺ်းၵေႃႉၶဝ်ၶႂ်ႈလိူၵ်ႈလၢႆးၸိူင်ႉႁိုဝ်ၵေႃႈ ႁဝ်းၵေႃႈမႃးတီႈသီၼႆႉၶႃႈၼေႃႈ။ လၢႆးမၼ်းတေမီးဝႆႉၶဝ်ႈၼႂ်းဢပွင်းၼႆႉၶႃႈ။ ၼႆႉၶႃႈ တၢင်းၼိူဝ်ၼႆႉ တေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ မၼ်းတေထွင်ႇပၼ်ထၢၼ်ႇႁိုဝ်ထၢၼ်ႇႁိုဝ်ၼႆၵေႃႈ ပေႃးၶႃႈႁဵတ်းဝႆႉလိူင်ၶဵဝ်လႅင်ၸိူင်ႉၼႆယဝ်ႉၼႆ မၼ်းတေမႃးမီးဝႆႉ ၼႆႉၶႃႈ သီမၼ်းတေမီးဝႆႉပၼ်ႁဝ်းယဝ်ႉၼႆၶႃႈၼေႃႈ။ ပေႃးၶႃႈႁဵတ်းၼိုင်ႈပွၵ်ႈ ၼႆႉၶႃႈ ၼႆႉၶႃႈ ၼႆႉၶႃႈၼေႃႈ။ ဢေႃႈၶႃႈ လၢႆးႁဵတ်းတူဝ်လိၵ်ႈလိူင်ၶဵဝ်လႅင်တႄႉ တေမီးဝႆႉၸိူင်ႉၼႆၵူၺ်းၼႆၶႃႈၼေႃႈ။ ယူႇတီႈဢူၺ်းၵေႃႉၶဝ်ၵျိူၵ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈၵျိူၵ်ႈၸိူင်ႉႁိုဝ်ၵေႃႈ ႁဵတ်းၸၢမ်းတူၺ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ သင်ၸိူဝ်ႉဝႃႈၵျိူၵ်ႈၶလိပ်ႉၶႃႈၼႆၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄးပၼ်ၼႆၶႃႈၼေႃႈ။ ပၼ်ႁႅင်းၸႂ်ၶႃႈဢိတ်းၼိုင်ႈၼႆၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵေႃႉလႂ် ၶႂ်ႈသူၼ်ၸႂ် ၶႂ်ႈႁဵတ်းၸိူင်ႉႁိုဝ် ၶႂ်ႈၶႃႈႁဵတ်းၶလိပ်ႉၸိူင်ႉႁိုဝ်ၼႆၵေႃႈ ပၼ်ၵႂၢမ်းၶိတ်ႉႁဵၼ်ဝႆႉတႂ်ႈၶလိပ်ႉၼႆႉၼႆၶႃႈၼေႃႈ။ ၶႃႈတေမႃးႁဵတ်းၼႄၼႆၶႃႈ။ ပေႃးၶႂ်ႈပၼ်ထိုၵ်းၼႆၶႃႈၼေႃႈ သင်ႁဝ်းၶႂ်ႈၵဵပ်းသိမ်းဝႆႉၼႂ်းၾူၼ်းႁဝ်းၵေႃႈ မႃးတၢင်းၼိူဝ်ၼႆၶႃႈ။ ၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၼဵၵ်းၶႃႈၼေႃႈ။ ပေႃးၶႃႈၼဵၵ်းယဝ်ႉ တေဢွၵ်ႇမႃးၸိူင်ႉၼႆၶႃႈ။ ယဝ်ႉၵေႃႈ ၼဵၵ်းၵၼ်ၼႆၶႃႈၼေႃႈ။ ပေႃးၶႃႈၼဵၵ်းၵႂႃႇၵေႃႈ တေၵႂႃႇမီးဝႆႉၼႂ်းၾူၼ်းႁဝ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ လၢႆးႁဵတ်းမၼ်းမီးဝႆႉၸိူင်ႉၼႆၵူၺ်းၼႆၶႃႈၼေႃႈ။